မႂ်ႇသုင်ၶႃႈ။ ၶလိပ်ႉဝီႇတီႇဢူဝ်ႇပွတ်းၼႆႉ တေပဵၼ်လၢႆးႁႆႇၵီႇတႃႇၶႃႈၼႃႇ၊ လၢႆးႁႆႇတိင်ႇ သၵေးမႆႇၼႃႇၶႃႈၼႃႇ၊ မႆႇၼႃႇၼႃႇ ဢမ်ႇၸႂ်ႈမႆႇၸႃႇ။ သင်ပီႈၼွင်ႉၶဝ် ၶႂ်ႈၶိုၼ်းတူၺ်းမႆႇၸႃႇၼႃႇ ၵေႃႈတူၺ်းၼႂ်းၶျွင်ႈယူႇထုပ်ႉၼႃႇ ႁေႃၼမ်ႉသၢႆသတူႇတီႇဢူဝ်ႇၶႃႈၼႃႇ။ ႁဝ်းမႃးတူၺ်းၶႃႈၼႃႇ၊ ႁဝ်းမႃးတူၺ်းဝႃႈ မၼ်းပဵၼ်ၸိူင်ႉႁိုဝ် မိုဝ်း တိၼ်ၵီႇတႃႇမၼ်း လွၵ်းမၼ်းပဵၼ်ၸိူင်ႉၼႆ ႁဝ်းမႃးတူၺ်းၶႃႈၼႃႇ။ ၶႃႈယိပ်းမႃးတွၼ်ႈ ၼိဝ်ႉၼိုင်ႈၼႆႉ ပဵၼ်ၼိဝ်ႉသၢႆႉၶႃႈၼႃႇ၊ မိုဝ်းသၢႆႉႁဝ်းတေလႆႈၼဵၵ်းတီႈပႃးၵီႇတႃႇၼႆႉ။ ပေႃးၼိုင်ႈၼႆႉ မၼ်းပွင်ႇဝႃႈပဵၼ်ၼိဝ်ႉၸီႉၼႃႇ၊ ႁဝ်းတေမၢႆတွင်းၼိဝ်ႉၸီႉ။ သွင်ၼႆႉ ပဵၼ်ၼိဝ်ႉၵၢင်ၶႃႈၼႃႇ၊ သၢမ်ၼႆႉ တေပဵၼ်ၼိဝ်ႉၼၢင်း၊ သီႇၼႆႉ ပဵၼ်ၼိဝ်ႉၵိင်ႇၵွႆႈၶႃႈၼႃႇ။ လၢႆးၵႂႃႇမၼ်းပဵၼ်ၸိူင်ႉၼႆ။ ဝႃႈပဵၼ်ၸိူင်ႉၼႆၼႆႉ ႁဝ်းမႃးတူၺ်းဝႃႈ သဵင်မၼ်း လၢႆးၵႂႃႇမိုဝ်းႁဝ်း တေလႆႈႁႆႇၸိူင်ႉႁိုဝ် ၼႂ်းလၢႆးတႅမ်ႈမၼ်းၼႃႇ။ ႁဝ်းမႃးတူၺ်းၶိုၼ်းတီႈမိုဝ်းၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ ႁဝ်းမႃးတူၺ်းၶိုၼ်းမႆႇၸႃႇ၊ ႁဝ်းမႃးထူပ်းထူၼ်းဝႃႈ လၢႆးၵႂႃႇပဵၼ်ၸိူင်ႉၼႆ။ ပေႃးမႆႇၸႃႇၼႃႇ ပေႃးၸီႇလၢႆလၢႆၼႆႉ ၼိဝ်ႉၼႆႉ တေလႆႈႁႆႇၸိူင်ႉၼႆၼႃႇ။ ၼႆႉၵေႃႈ လၢႆးၵႂႃႇၼႆႉ ပဵၼ်ၸိူင်ႉၼႆ။ ၼႆႉၼႃႇ ၵမ်းၼႆႉ မႆႇၼႃႇၼႃႇ၊ ပေႃးမႆႇၼႃႇၼႆႉ ၼိဝ်ႉတူဝ်ၼႆႉ ၼႆႉလႆႈၶၢႆႉမႃးၼႆႉၼႃႇ၊ မၼ်းပွင်ႇဝႃႈၸိူင်ႉၼႆ။ တေလႆႈယိပ်းၸိူင်ႉၼႆၼႃႇ၊ ပေႃးထႅဝ်တတ်းသိုဝ်ႈတီႈလႂ်ၼႆၵေႃႈ မၼ်းပွင်ႇဝႃႈၸိူင်ႉၼႆ။ ႁဝ်းမႃးတူၺ်းၶိုၼ်းဝႃႈ လၢႆးၵႂႃႇမၼ်းၵႂႃႇၸိူင်ႉႁိုဝ်ၼႆ။ ၵႂႃႇၶႃႈၼႃႇ။ ၼႃႇ ပွၵ်ႈၶိုၼ်းၶႃႈ၊ ၵမ်းၼႆႉ ပွၵ်ႈၶိုၼ်း။ ၼႃႇ ၸိူင်ႉၼႆၼႃႇ၊ ၵေႃႈႁဝ်း ပေႃးႁဝ်းႁူႉယဝ်ႉၵေႃႈ ႁဝ်းၵျၢင်ႉၵၼ်လွႆးလွႆး၊ ပေႃးၵျၢင်ႉၵၼ်လွႆးလွႆးယဝ်ႉၵေႃႈ ၵမ်းၼႆႉ ႁဝ်းတေမႃး ႁႂ်ႈမၼ်းလႅၼ်ႈၼၼ်ႉၼႃႇၼႃႇ။ ယဝ်ႉၵေႃႈ ပေႃးမႆႇၼႃႇၼႆ မႆႇၼႃႇ ဝႃႈၸီႇမႆႇၼႃႇၼႆၼႃႇ၊ ႁဝ်းဝႃႈ ၶႂ်ႈဝႃႈ ၸီႇမႆႇၼႃႇၼႆ တူဝ်ၼူတ်ႉမၼ်းတေယူႇၸွမ်းၸိူင်ႉၼႆၼႃႇ။ ႁဝ်းၵေႃႈလူဝ်ႇၵျၢင်ႉၼႃႇ၊ ပေႃးၵျၢင်ႉႁဝ်းၵေႃႈ ႁဝ်းမိုတ်ႈမၼ်းၼမ်ၼမ်။ မၼ်းဢမ်ႇၸႂ်ႈဝႃႈ ၸီႇလၢႆလၢႆၵူၺ်းၼႃႇ၊ ႁဝ်းဝႃႈ မႆႇၼႃႇၼႆႉ ႁႂ်ႈလႆႈမူတ်းၶႃႈၼႃႇ။ မၼ်းၸိုဝ်ႈဝႃႈ ၵီႈတၢင်းၼိူဝ်ၼႆႉ ႁဝ်းၸႃႉ မိူဝ်ႈလဵဝ်ၼႆႉ မၼ်းၸႃႉတီႈသၢႆ 6 ၼႃႇ၊ မၼ်းၸိုဝ်ႈႁဝ်းႁႂ်ႈ A ၼႃႇ ၵေႃႈ A မႆႇၼႃႇ လုၵ်ႉၼႆႉၼႃႇ။ B မႆႇၼႃႇၶႃႈ၊ B မႆႇၼႃႇ။ မၼ်းလႆႈမူတ်းၼႃႇ၊ မၼ်းလႆႈမူတ်းဢႃႇ ၸိူင်ႉၼႆၼၼ်ႉၼႃႇၼႃႇ။ ယဝ်ႉၵေႃႈ ၵမ်းၼႆႉ ထႅင်ႈပွတ်းၼိုင်ႈၼႃႇ၊ ထႅင်ႈပွတ်းၼိုင်ႈၵေႃႈ ဢၼ်ၼႆႉ ႁဝ်းယိပ်းၸိူင်ႉၼႆ ၼႆႉ လၢႆးၵႂႃႇ ပဵၼ်ၸိူင်ႉၼႆ။ ၵမ်းၼႆႉ ပႃႇသၢၼ်ႁဝ်း ယိပ်းၸိူင်ႉၼႆမႃးလူးၼႆႉၼႃႇ၊ ၸီႇ ၼႆႉၼႃႇ ၸီႇမႆႇၼႃႇ တီႈၼႆႈ ၸိူင်ႉၼႆ ႁဝ်းၵေႃႈလူဝ်ႇလႆႈမေႃတွၵ်ႇၼႃႇ၊ ႁဝ်းလူဝ်ႇလႆႈမေႃတွၵ်ႇၼႃႇ။ ၵမ်းၼႆႉ ႁဝ်းမႃးၸႃႉတီႈၼႆႈၼႃႇ၊ ၵႂႃႇၶိုၼ်းလွႆးလွႆးၼႆႉ ပဵၼ်တီႈၼႆႈၼႃႇ။ Sorry. ၸိူင်ႉၼႆၼႃႇ လၢႆးၵႂႃႇၸိူင်ႉၼႆၵေႃႈ လၢႆးၵူႈတီႈၼႃႇ မိူၼ်ၸိူင်ႉဝႃႈ ၵမ်ႈၼမ်ၼမ် ပေႃးႁႂ်ႈၵီႈမႃးၼေႃႈ ပေႃးမႆႇၼႃႇၼႆၼႃႇ ပေႃးမႆႇၼႃႇမႃး ဢုပမႃဝႃႈ ဢီးမႆႇၼႃႇၼႆၵေႃႈ မႃးယိပ်းၼႃႇ ၼႃႇၵေႃႈၼႆၼႃႇ။ ၼႆၵေႃႈ ၶႂ်ႈတေႃႇၶိုၼ်းၵေႃႈလႆႈၼႃႇ။ ပေႃးႁဝ်းယိပ်းၸိူင်ႉၼႆၵေႃႈ မၼ်းတေလႆႈတွႆႇဝႃႈ ဢၼ်ၼႆႉပဵၼ် ဢီးမႆႇၼႃႇ၊ ပေႃး ဢီးမႆႇၼႃႇ တူဝ်ၼူတ်ႉယူႇၸွမ်းၸိူင်ႉၼႆၼႃႇ သၵေးမၼ်း။ ပဵၼ်ၸိူင်ႉၼႆၼႃႇ၊ ပဵၼ်ၸိူင်ႉၼႆ ပေႃးတီႈမႆႇၼႃႇၼႆၵေႃႈ မၼ်း ပေႃးယိပ်းတီႈၼႆႈၶိုၼ်းၼႆ ၼႆၵေႃႈ ၼႆၵေႃႈ ၶိုၼ်းၵႂႃႇၶိုၼ်းၼၼ်ႉၼႃႇၼႃႇ။ ၼႆႁဝ်းလူဝ်ႇလႆႈႁူႉဝႆႉၼႃႇ၊ မၼ်းၵေႃႈဢမ်ႇၸႂ်ႈမီးဢၼ်သွင်တီႈၼႆၵၼ်ၼႃႇ။ ၼႆႁဝ်းဝႃႈ ၶႃႈဢဝ်မႃးၼႄၼႆၵေႃႈ မၼ်းတေပဵၼ် သွင်ပွတ်း တီႈလူဝ်ႇလႆႈႁူႉဝႆႉၼႆႉၼႃႇ။ ပေႃးဝႃႈမၼ်းၵေႃႈမီးၼႃႇ မိူၼ်ၸိူင်ႉလၢႆး မိူၼ်ၸိူင်ႉသၵေး တီႈဢၼ်ၶႃႈၼႄၼႄဝႆႉ မိူၼ်ၸိူင်ႉဝႃႈတီႈၼႆႈ ပေႃးႁဝ်းယိပ်းတီႈၼႆႈ ပေႃးမႃးယိပ်း A ၼႆၵေႃႈ ၼႆႉလၢႆးမၼ်းယုင်ႈ၊ ပေႃးမႃးယိပ်း 4 ၼႆၵေႃႈ ပေႃးၸီႇလၢႆလၢႆ ပေႃးၸီႇၼႆ တီႈၼႆႈၵေႃႈမီးၵၼ်ၼႃႇ။ ၸိူင်ႉၼႆၵေႃႈလႆႈ။ ၸိူင်ႉၼႆၼႃႇ ႁဝ်းဝႃႈလႆႈႁူႉဝႆႉ ဝႃႈႁူႉဝႆႉၼႆၵေႃႈ ႁဝ်းၵေႃႈလႆႈသၵ်ႉသႃႇၼႃႇ ပေႃးႁဝ်းႁႆႇၵၼ်ၼႃႇ။ မီးလၢႆၵေႃႉၼႃႇ ၶႂ်ႈႁႂ်ႈႁႆႇၽဵင်းႁႆႇသင် ပၼ်ၼႆၵေႃႈ ၶႃႈဝႃႈ ပေႃးႁႆႇၽဵင်းၼႆၵေႃႈ ၶႃႈၵေႃႈတွႆႇၵေႃႈမီးၼႃႇ ၵီႇတႃႇၶေႃႇဝိူဝ်ႇ ဝႃႈၸိူင်ႉၼႆ ထႅင်ႈဢိတ်းၵေႃႈ ၶႃႈလႄႈ ပေႃးမီးၵူၼ်းပၼ်ႁႅင်းၼမ်ၼႆၵေႃႈ ၶႃႈလႄႈႁဵတ်းလူင်းဝႆႉ ထႅင်ႈၶျွင်ႈယူႇထုပ်ႉၼႃႇ။ ၵႂၢမ်းတႆးႁဝ်းလႄႈသင်ၼႆၵေႃႈ ဢၼ်ၶႃႈလူင်းဝႆႉၸိူင်ႉၼၼ်ၵေႃႈမီးယူႇၼႃႇ။ ယဝ်ႉၵေႃႈ ၸိူဝ်းၼႆႉၼႆႉ တေပဵၼ်ပိူင်တၢႆမၼ်းၼႃႇ။ သင်ဝႃႈႁဝ်းႁူႉလွင်ႈၼူတ်ႉလွင်ႈဢၼ်ၼႆၵေႃႈ ၵႂၢမ်းတႄႉၵေႃႈ မၼ်းၵေႃႈဢမ်ႇယၢပ်ႇၼႃႇ။ လၢႆးတႅမ်ႈၵေႃႈ ႁဝ်းႁူႉဢေႈ၊ လၢႆးႁႆႇၵေႃႈ ႁဝ်းႁူႉ။ ပေႃးႁဝ်းၵႂႃႇၼႄၵႂၢမ်းၵႂႃႇလၢႆလၢႆၼႆ မၼ်းမေႃပုၵ်ႈလႂ်ပုၵ်ႈၼၼ်ႉၼႃႇ။ မၢင်ဢၼ်ၼႆႉလႄႈ ၶႃႈၵေႃႈလႆႈယႅၵ်ႈဝႆႉၼႃႇ၊ ႁဵတ်းၸႂ်ႈၼႃႇ ႁဵတ်းယူႇၼႃႇ။ မၼ်းၸိူဝ်းၵႂၢမ်းပုၵ်ႈၼႆႉ မိူၼ်သူဝ်ႇလူဝ်ႇၼႃႇ၊ မိူၼ်သူဝ်ႇလူဝ်ႇၵႂၢမ်းထႆးလႄႈသင်ၼႆၵေႃႈ ပေႃးၶႃႈမီးၽွင်းၼႆၵေႃႈ မိူၼ်ၸိူင်ႉဝႃႈ ၵႂၢမ်းၽူင်းသိတ်ႉၶမ်းၽီးၶဝ်ဝႃႈ ၵႂၢမ်းၶႃႇရႃႇပၢဝ်ႇၶဝ်ဝႃႈ ၵႂၢမ်းလူဝ်ႇသူဝ်ႇၶဝ်ၸိူဝ်းၼႆႉၼႃႇ ႁဵတ်းသင်လႄႈ ဢဝ်မႃးတွႆႇၼႆၵေႃႈဝႃႈ ၵႂၢမ်းတီႈဢၼ်မီးပိင်ႇၺႃႇၼၼ်ႉၼႃႇ မိူၼ်ၸိူင်ႉႁဝ်းဝႃႈ ႁႆႇမိူဝ်း ႁႆႇသလႆႈမိူဝ်း မိူၼ်ၸိူင်ႉဝႃႈ ပႃးပိင်ႇၺႃႇၼၼ်ႉၼႃႇ။ ၵႂၢမ်းတႆးႁဝ်းၵေႃႈ မီးလၢႆလၢႆပုၵ်ႈၼႃႇ မိူၼ်ၸိူင်ႉဝႃႈ ၵႂၢမ်းၶိၼ်ႈၼွင်ႉၶဝ်ဝႃႈ မိူၼ်ၸိူင်ႉၵႂၢမ်းသေလၢႆမိူဝ်ႈ တၢင်းႁၵ်ႉဢွၼ်ႇႁဝ်းႁႃႉ ၸိူဝ်းၼၼ်ႉၼႆႉ ၶႃႈႁဵတ်းဝႆႉၵေႃႈမီးၼႃႇ။ ႁဝ်းၵေႃႈမီး ႁႂ်ႈမၼ်းလၢၵ်ႇလၢႆးၼႃႇ။ သင်ပီႈၼွင်ႉၶဝ် ပၼ်ဢဵၼ်ပၼ်ႁႅင်းၼႆၵေႃႈ ၶႃႈလႆႈႁဵတ်းမႃးၼႃႇ။ ဢၼ်ၼႆႉႁဝ်းဝႃႈ တႃႇပၢႆးမွၼ်း ႁႂ်ႈပိုၼ်ႉမၼ်းၼႃႇ ၵမ်ႈၼမ်ၼမ် ပေႃးႁဝ်းဢမ်ႇႁူႉပိုၼ်ႉမၼ်းၼႆ လၢႆးတႅမ်ႈတေႁႆႇၸိူင်ႉႁိုဝ် မိုဝ်းလူဝ်ႇလႆႈဝႆႉၸိူင်ႉႁိုဝ် ဢၼ်လႆႈတၢမ်ႇပိူၼ်ႈႁႆႇၸိူင်ႉၼႆ ႁဝ်းလူဝ်ႇလႆႈမေႃတႅမ်ႈမေႃႁႆႇ သင်ႁဝ်းၶဝ်ႈၼႂ်းၶႂၢင်ႉ လွင်ႈပၢႆးမွၼ်းမႃးၼႆ ႁဝ်းလူဝ်ႇလႆႈ ဢၼ်ၼႆႉၼမ်ၼႄတူဝ်လႆႈၼႃႇ။ သင်ႁဝ်းဢမ်ႇႁူႉၸိူင်ႉၼႆၼႆ ႁႆႇတူဝ်ၼူတ်ႉၼႆႉ ဢၼ်ၼႆႉမၼ်းပွင်ႇသင် မၼ်းလုၵ်ႉသၵေးတီႈလႂ်မႃး မၼ်းလုၵ်ႉတူဝ်ၼူတ်ႉတူဝ်လႂ်လႄႈ ဢီးလႄႈ သင်ၸိူင်ႉၼႆၼႆႉ ႁဝ်းဢမ်ႇမေႃၼႆ မၢင်ပွၵ်ႈၼႆႉၵေႃႈ မၼ်းၵေႃႈ ၵႂႃႇၸႂ်ႉတီႈပိူၼ်ႈၼႆႉ မၼ်းယၢပ်ႇၸႂ်ၼႃႇ ၸိူင်ႉၼႆၼႃႇ။ ၶလိပ်ႉဢွၼ်တွၼ်ႈၼႆႉၼႆႉၵေႃႈ ယွၼ်းႁႂ်ႈပီႈၼွင်ႉၶဝ် ၸိူဝ်းသူင်သိူဝ်းၼႃႇ တူၺ်းၼႂ်းၾဵတ်ႉပုၵ်ႉလႄႈသင် တူၺ်းၼႂ်းၶျွင်ႈယူႇထုပ်ႉလႄႈသင်ၼႃႇ ယႃႇလိုမ်းၵူတ်းသပ်ႉသၶရၢႆႉ ၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ တဵၵ်းမၢၵ်ႇႁိင်ႇဝႆႉၶႃႈ။ မႂ်ႇသုင်ၶႃႈ။ ပွတ်းဢွၼ်တွၼ်ႈၼႆႉၼႆႉၵေႃႈ မႂ်ႇသုင်ၶႃႈ။